မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ပိူင်ပဵၼ်ၽႅၼ်ႇလိၼ်ဝႆၼႆႉ မၼ်းၼႄဝႃႈ ၽႂ်ပဵၼ်ၵူၼ်းတီႈဢၼ်ႁၵ်ႉႁဝ်းတႄႉတႄႉဝႃႈဝႃႈ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2025 တီႈပူၼ်ႉမႃးၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ ႁၢဝ်ႈႁႅင်း တီႈၸႄႈၵႅင်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၵေႃႈ ႁႅင်းတႄႉၼႆသေလႄႈ ယွၼ်ႈထိုင်တီႈမိူင်းထႆးၶႃႈၼေႃႈ။ ႁဵတ်းၸိူင်ႉၼႆႁေလႄႈၼႆႉၵေႃႈ ႁဵတ်းႁႂ်ႈၵူၼ်းၼႆႉ လႆႈမၢတ်ႇၸဵပ်းလူႉသဵင်ႈၶႃႈၼေႃႈ။ ၵူၼ်းဢၼ်တူၵ်းဢူၵ်းတူၵ်းၸႂ်လႄႈ ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၼႆၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၵေႃႈ ႁဵတ်းႁႂ်ႈႁဵၼ်းႁူႉလႆႈဝႃႈ ပေႃႈမႄႈပီႈၼွင်ႉႁဝ်းလႄႈသင် ၵေႃႉႁၵ်ႉၵေႃႉပႅင်းလႄႈသင် ၽူဝ်မေးလႄႈသင် ၵူၼ်းၸိူဝ်းဢၼ်တိုၵ်ႉဢုပ်ႇၵၼ်မႂ်ႇမႂ်ႇ ၵဝ်းၵၼ်မႂ်ႇမႂ်ႇ ၸိူဝ်းၼၼ်ႉလႄႈသင်ၼႆ မၼ်းႁူႉလႆႈၵမ်းလဵဝ်ဝႃႈ ၽႂ်လႂ်တီႈႁၵ်ႉႁဝ်းတႄႉၼေႃႈ။ မၢင်ၵေႃႉၵေႃႈ တေလႆႈဝႃႈ ၽႄတၢင်းၵၼ်ၵႂႃႇ ႁဵတ်းၼႆၵေႃႈမီး၊ မၢင်ၵေႃႉၵေႃႈ တိုၵ်ႉႁၵ်ႉၵၼ်ၼမ်မႃးၵေႃႈမီး ဝၢႆးလင်သေ ၽႅၼ်ႇလိၼ်ဝႆၼႆႉ ႁဵတ်းၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်းၶႃႈ။ ၼၢင်းၵေႃႉၼိုင်ႈၼေႃႈ ၶဝ်ၵေႃႈလၢတ်ႈဝႃႈ မိူဝ်ႈၽွင်းတီႈပဵၼ်ၽႅၼ်ႇလိၼ်ဝႆၼၼ်ႉ မၼ်းၼၢင်းၼႆႉၵေႃႈ မီးဝႆႉယူႇတီႈႁိူၼ်းတိုၵ်းသုင် ၶွၼ်ႇတူဝ်ႇမီႇၼီႇယမ်ႇ ၸိူင်ႉၼႆဢေႃႈ။ ဢၼ်ႁွင်ႈမၼ်းၼႆႉၼႆႉ သမ်ႉပေႃးတႅၵ်ႇၼၼ်ႉၼႃႇၼေႃႈ၊ မၼ်းၸတ်ႉ မၼ်းတႅၵ်ႇ မၼ်းၸတ်ႉ ႁဵတ်းၸိူင်ႉၼႆႁေလႄႈ မၼ်းၼၢင်းၵေႃႈတူၵ်းၸႂ်ၼႃႇ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ် ၵႂၢင်ၵႂႃႇသဵင်ႈမူတ်းယဝ်ႉ ႁဵတ်းၼႆၼေႃႈ။ ၵမ်းၼႆႉ ၸူႉမၼ်းၼႆႉၵေႃႈ သိုပ်ႇၾူၼ်းမႃး သိုပ်ႇၾူၼ်းမႃးဝႃႈ ႁဵတ်းၼၼ်လႄႈ ႁဵတ်းၼႆလႄႈ ၸိူင်ႉၼၼ်လႄႈ ၸိူင်ႉၼႆလႄႈ ၼင်ႇႁိုဝ်ပေႃးတေလွတ်ႈၼၼ်ႉၼႃႇၼေႃႈ။ ၽိူဝ်ႇဝႃႈၽႅၼ်ႇလိၼ်ဝႆယဝ်ႉၼႆၵေႃႈ ၸူႉမၼ်းၵေႃႈမႃးႁပ်ႉမၼ်းႁေ ယဝ်ႉၵေႃႈၵွတ်ႇႁေ ပၼ်ဢဵၼ်ပၼ်ႁႅင်းမၼ်းၼၼ်ႉၼႃႇၼေႃႈ၊ ပၼ်ႁႅင်းၸႂ်မၼ်းဝႃႈ ယႃႇပေၵူဝ်ၼႃႇ သင်သင်ႁဵတ်းၼႆ။ မၼ်းၼၢင်းၵေႃႈလႆႈႁပ်ႉလွင်ႈဢုၼ်ႇၸႂ် တီႈၸူႉႁၵ်ႉမၼ်းၼႆသေလႄႈ ၶႃသွင်ၵေႃႉၼႆႉတႄႉၵေႃႈ တိူဝ်းႁၼ်ဝႃႈ ဢေႃႈ ႁၵ်ႉၵၼ်တႄႉဢိူဝ်ႈ ၼႆသေလႄႈ သိုပ်ႇႁၵ်ႉၵၼ်လိူဝ်သေၵဝ်ႇၼႆဢေႃႈ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၶႃႈ။ ၼႆႉၵေႃႈ ၼၢင်းၵေႃႉၼိုင်ႈၵေႃႈလၢတ်ႈဝႃႈ မိူဝ်ႈၽွင်းတီႈပဵၼ်ၽႅၼ်ႇလိၼ်ဝႆၼၼ်ႉ မၼ်းၼၢင်းၼႆႉၵေႃႈ လပ်းယူႇတီႈ ၶွၼ်ႇတူဝ်ႇမီႇၼီႇယမ်ႇၶႃႈၼေႃႈ၊ တီႈႁွင်ႈၶဝ် တီႈႁိူၼ်းတိုၵ်းသုင်ၼၼ်ႉၶႃႈၼႃႇၼႆ။ ၵေႃႉပဵၼ်ၸူႉႁၵ်ႉတႄႉၵေႃႈ ဢွၵ်ႇၵႂႃႇႁဵတ်းၵၢၼ်။ မိူဝ်ႈၽွင်းတီႈပဵၼ်ၽႅၼ်ႇလိၼ်ဝႆၼၼ်ႉ ၸူႉမၼ်းၼႆႉၵေႃႈ မႆႈၸႂ်ၼႃႇၼေႃႈ၊ သိုပ်ႇၾူၼ်းမႃးႁႃမၼ်းၵမ်းလဵဝ် ၵူၺ်းၵႃႈဝႃႈ ထူဝ်းဢမ်ႇလႆႈၶႃႈၼေႃႈ။ ႁဵတ်းၼၼ်ႁေလႄႈ ၸူႉမၼ်းၼႆႉၵေႃႈ မႆႈၸႂ်ၼႃႇၼႆ သိုပ်ႇၾူၼ်းၵႂႃႇတီႈၼိတိ ဢၼ်ပဵၼ်ၾၢႆႇတူၺ်းလွမ်ၶွၼ်ႇတူဝ်ႇမီႇၼီႇယမ်ႇၼၼ်ႉၶႃႈ ႁႂ်ႈမႃးတွႆႇၽၵ်းတူပၼ်ဢိတ်းၼိုင်ႈ ႁဵတ်းၼႆၼေႃႈ။ ၵူဝ်ဝႃႈ ၼၢင်းၵေႃႉၼႆႉ ဢမ်ႇတိုၼ်ႇၼေႃႈ ယွၼ်ႉပိူဝ်ႈဝႃႈ လပ်းယူႇ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈတိတ်းတေႃႇၵၼ်လႆႈယဝ်ႉၼႆၵေႃႈ ၸူႉမၼ်းၼႆႉၵေႃႈ ႁိမ်ၼႅတ်ႈမႃးႁပ်ႉမၼ်းၼၢင်းၵႂႃႇယူႇတီႈလဵဝ်ၵၼ်ၵမ်းလဵဝ် ႁဵတ်းၼႆၶႃႈဢေႃႈ။ ၼႆႉၵေႃႈ ၼၢင်းၵေႃႉၼိုင်ႈ ၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၶႃႈ။ ထႅင်ႈၵေႃႉၼိုင်ႈတႄႉၵေႃႈ ၶဝ်လၢတ်ႈဝႃႈ မိူဝ်ႈၽွင်းတီႈမီးၽႅၼ်ႇလိၼ်ဝႆၼၼ်ႉၼႆၼေႃႈ ၶဝ်ဢမ်ႇမီးၽႂ်လႆႈသိုပ်ႇၾူၼ်းမႃး ယဝ်ႉၵေႃႈ ဢမ်ႇမီးၽႂ်လႆႈမႆႈၸႂ်ၸွမ်းၶဝ်ၼႆဢေႃႈ။ မိူဝ်ႈၽွင်းတီႈယူႇၼႂ်းငဝ်းလၢႆးၽႅၼ်ႇလိၼ်ဝႆယူႇၼၼ်ႉ ၶဝ်ၵေႃႈတူၵ်းဢူၵ်းတူၵ်းၸႂ်တႄႉတႄႉ။ ၶဝ်ႁၼ်ဝႃႈ မိူင်းၵူၼ်းၼႆႉ ဢမ်ႇမီးႁၢင်ႈမၼ်ႈၵိုမ်းၶႃႈၼေႃႈ။ လွင်ႈလူႉလွင်ႈသဵင်ႈ ဢၼ်ဝႃႈၼႆႉၵေႃႈ ပေႃးၶႂ်ႈပဵၼ်မႃးၵမ်းၼိုင်ႈၵူၺ်း ႁဵတ်းၼႆလႄႈၼေႃႈ ၶဝ်ၵေႃႈဢမ်ႇလႆႈႁပ်ႉလွင်ႈဢုၼ်ႇၸႂ်တီႈၽႂ်ၼႆၶႃႈၼေႃႈ။ ဢၼ်ၶဝ်ၶုၵ်းၸႂ်လႆႈမႃးၼၼ်ႉတႄႉၵေႃႈ ပဵၼ်မႄႈၶဝ်ယဝ်ႉ ႁဵတ်းၼႆၶႃႈဢေႃႈ။ ၶဝ်ၵေႃႈလၢတ်ႈဝႃႈၸိူင်ႉၼႆၼႆၼေႃႈ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၼႆဢေႃႈ။ ထႅင်ႈၵေႃႉၼိုင်ႈၼႆၼႃႇ ၶဝ်လၢတ်ႈဝႃႈ မိူဝ်ႈၽွင်းတီႈၽႅၼ်ႇလိၼ်ဝႆယူႇၼၼ်ႉၼေႃႈ ၽႂ်ၽႂ်ၵေႃႈႁိပ်ႈၼႅတ်ႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼေႃႈ။ ဢေႃႈ မီးၼၢင်းၵေႃႉၼိုင်ႈၶႃႈ မၼ်းၵေႃႈလၢတ်ႈဝႃႈ ၶဝ်ၵေႃႈမီးၵူၼ်းမီးမၢဝ်ႇမႃးဢုပ်ႇမႃးၵဝ်းၸိူင်ႉၼႆ မၼ်းၸိူင်ႉဝႃႈ တႄႇဢုပ်ႇၵၼ်မႂ်ႇမႂ်ႇ ႁဵတ်းၼႆၼေႃႈ တိုၵ်ႉလဵပ်ႈႁဵၼ်းႁူႉၸႂ်ၵၼ်ယူႇ ႁဵတ်းၸိူင်ႉၼႆၼႃႇ။ ၵမ်း မၼ်းမိူၼ်ၸိူင်ႉမီးၼႆႉ ၼၢင်းယိင်းသၢဝ်ၼႆႉၵေႃႈ မီးမၢဝ်ႇမႃးဢုပ်ႇ ဢုပ်ႇၵၼ်ၼႆ ဢုပ်ႇၵၼ် ဢုပ်ႇၵၼ် သင်သေၼႆႉၼေႃႈ ၵေႃႈၼႃႇ ပႆႇလႆႈတူၵ်းလူင်းဝႃႈပဵၼ်ၸူႉႁၵ်ႉၵၼ်ႁဵတ်းၼႆ။ မိူဝ်ႈပဵၼ်ၽႅၼ်ႇလိၼ်ဝႆၼၼ်ႉၼႆၶႃႈဢေႃႈ ၵူၼ်းတီႈဢၼ်မႃးဢုပ်ႇမႃးၵဝ်းမၼ်းၼႆႉၵေႃႈ ႁၢႆသႅပ်ႇၼႆဝႃႈၼႃႇ။ ဢမ်ႇလႆႈၾၢင်ႁၢင်ႈလွင်ႈမႆႈၸႂ်လႄႈ ဢမ်ႇလႆႈသိုပ်ႇၾူၼ်းမႃး ဢမ်ႇထၢမ်ပၼ်တၢင်းၸွႆႈဢီႈသင်သေမဵဝ်းႁဵတ်းၼႆၶႃႈဢေႃႈ။ မၼ်းၼၢင်းၵေႃႈၸႂ်လဵၵ်ႉၼႃႇၼႆသေလႄႈ ၶဝ်ၵေႃႈဢမ်ႇသိုပ်ႇၵႂႃႇၸွမ်းၵၼ်လႆႈယဝ်ႉၼၼ်ႉၼႃႇၼေႃႈ။ ၶဝ်ၵေႃႈလၢတ်ႈဝႃႈ ၸိူင်ႉၼႆၼႆႉ မၼ်းဢမ်ႇၸႂ်ႈဝႃႈႁၵ်ႉတႄႉ၊ ပေႃးဝႃႈဢၢၼ်းႁၵ်ႉတႄႉတႄႉၵေႃႈ ဢိတ်းဢွၼ်ႇဢွၼ်ႇၼႆႉၵေႃႈ မၼ်းလူဝ်ႇလႆႈမႆႈၸႂ်ၵၼ်ယူႇယဝ်ႉ ႁဵတ်းၼႆၼေႃႈ။ ၶဝ်ၵေႃႈဝႃႈႁဵတ်းၸိူင်ႉၼႆ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၼေႃႈ ၶဝ်ၵေႃႈလၢတ်ႈဝႃႈ မိူဝ်ႈၽွင်းတီႈၽႅၼ်ႇလိၼ်ဝႆၼၼ်ႉၼေႃႈ ၶဝ်ၵေႃႈဝႃႈ ၵူၼ်းတီႈဢၼ်မႆႈၸႂ်ၶဝ်ၼႃႇတႄႉၵေႃႈ ပဵၼ်မႄႈ ယဝ်ႉၵေႃႈပဵၼ်ၼႃႉ ပဵၼ်မႄႈထဝ်ႈဢႃႉ ပဵၼ်မႄႈထဝ်ႈ ႁဵတ်းၸိူင်ႉၼႆဢေႃႈ။ ၵူၼ်းတီႈဢၼ်မႃးဢုပ်ႇမၼ်းၼႆၼၼ်ႉတႄႉၵေႃႈ ဢၼ်မႃးဢုပ်ႇ ၶႂ်ႈဢုပ်ႇၶႂ်ႈၵဝ်းတႄႉၵေႃႈ ႁၢႆသႅပ်ႇႁၢႆသွႆ ၽႂ်လႂ်ၵေႃႈ ဢမ်ႇလႆႈသူၼ်ၸႂ်မၼ်းၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၼၢင်းၵေႃႉၼႆႉတႄႉၵေႃႈ ႁၼ်ဝႃႈ ၵူၼ်းတီႈဢၼ်ၶဝ်ႈမႃးၼႂ်းၸၢတ်ႈပၢၼ်မၼ်းၼႆႉ ဢမ်ႇမီးလွင်ႈတေမီးယိူင်းဢၢၼ်းႁၵ်ႉမၼ်းတႄႉလႄႈ ၵွပ်ႈၼၼ်လႄႈ တႃႇတေၵႂႃႇၸွမ်းၵၼ်လႄႈ မၼ်းၵေႃႈဢမ်ႇပဵၼ်ႁႄလႄႈ ၽႄတၢင်းၵၼ်ၵႂႃႇ ၵေႃႈဢမ်ႇသူၼ်ၸႂ်ယဝ်ႉၼၼ်ႉၶႃႈၼႃႇၼေႃႈ။ ႁဵတ်းၼႆၵႂႃႇၼႆၶႃႈဝႃႈ။ မႃးထႅင်ႈၵေႃႉၼိုင်ႈၶႃႈ။ ထႅင်ႈၵေႃႉၼိုင်ႈၼႆႉတႄႉၵေႃႈ ၶဝ်ၵေႃႈလၢတ်ႈဝႃႈ ၵေႃႉဢွၼ်တၢင်းသုတ်း တီႈဢၼ်ၶဝ်ဝူၼ်ႉႁၼ်ထိုင်ၼႆႉတႄႉၵေႃႈ ပဵၼ်မႄႈ လႄႈ ၵူၼ်းတီႈသိုပ်ႇၾူၼ်းမႃးႁႃၶဝ် ပဵၼ်ၵေႃႉဢွၼ်တၢင်းသုတ်းၵေႃႈ ပဵၼ်မႄႈၶဝ်မိူၼ်ၵၼ် ႁဵတ်းၼႆဢေႃႈ။ ၵူၼ်းတီႈသိုပ်ႇၾူၼ်းႁႃမၼ်းၼၢင်းၵေႃႉႁႅၵ်ႈၵေႃႈ ပဵၼ်မႄႈ ၸိူင်ႉဝႃႈၵေႃႈ မိူဝ်ႈၵႆႈ တွၼ်ႈတႃႇၵူၼ်းတီႈႁဵတ်းၵၢၼ်ၸွမ်းၵၼ် မိုတ်ႈၵိုဝ်းၵၼ် ႁဵတ်းၵေႃႉၵၼ်မႃး ၶၢဝ်းတၢင်း 6 ထိုင် 7 ပီၼၼ်ႉ လႅၼ်ႈပၢႆႈဢဝ်တူဝ်လွတ်ႈၵႂႃႇၵေႃႉလဵဝ်ၼႆၼေႃႈ။ မိူဝ်ႈၽွင်းတီႈမၼ်းၼၢင်း ႁူဝ်မိုၼ်းႁူဝ်မဝ်းယူႇၼၼ်ႉၵေႃႈ ဢမ်ႇမႃးတူၺ်းမၼ်းၼႆၼေႃႈ ဢမ်ႇလႆႈသူၼ်ၸႂ်ႁင်မၼ်း။ ဢူၺ်းၵေႃႉမၼ်းၼၼ်ႉၵေႃႈ လႅၼ်ႈဢဝ်တူဝ်လွတ်ႈၵႂႃႇႁင်းၵူၺ်းၵေႃႉလဵဝ်ၼႃႇ ႁဵတ်းၼႆၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ထႅင်ႈၵေႃႉၼိုင်ႈၼႆႉ ၶဝ်ၵေႃႈလၢတ်ႈဝႃႈ မိူဝ်ႈၽွင်းတီႈၽႅၼ်ႇလိၼ်ဝႆယူႇၼၼ်ႉၼေႃႈ ၵေႃႈတူၵ်းဢူၵ်းတူၵ်းၸႂ်ၵၼ်ၼႆ တွၼ်ႈတႃႇၵူၼ်းၵေႃႉၼႆႉတႄႉ ဢမ်ႇမီးၽႂ်လႆႈသိုပ်ႇၾူၼ်းမႃးဝႃႈ ၶေႃႈၵႂၢမ်းၵေႃႈဢမ်ႇမီးမႃးဝႃႈ ဢမ်ႇမီးၽႂ်လႆႈပဵၼ်ႁူင်ႇမႆႈၸႂ်မၼ်းသေဢိတ်းၼႆဝႃႈၼေႃႈ။ ဢၼ်ပဵၼ်ၸူႉႁၵ်ႉၸူႉပႅင်းဝႃႈသင်ဝႃႈၵေႃႈ ဢမ်ႇမီးလွင်ႈသိုပ်ႇၾူၼ်းမႃး ဢမ်ႇမီးလွင်ႈထၢမ်တႂ်ႈထၢမ်ၼိူဝ်သင်သေမဵဝ်းၼႆၼေႃႈ။ ဝၢႆးၽႅၼ်ႇလိၼ်ဝႆယဝ်ႉၼႆ မၼ်းၵေႃႈၽႄတၢင်းၵၼ်တင်းၵေႃႉႁၵ်ႉမၼ်းၵႂႃႇယဝ်ႉၼႆၶႃႈ တွၼ်ႈတႃႇၵေႃႉၼႆႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈမႃးထႅင်ႈၵေႃႉၼိုင်ႈၶႃႈၼေႃႈ။ ထႅင်ႈၵေႃႉၼိုင်ႈၼႆႉသမ်ႉၼႆ မိူဝ်ႈဝႃႈၶဝ်ႁဵတ်းၵၢၼ်ၸွမ်းၵၼ်ၼႆ ၶဝ်ၵေႃႈဢမ်ႇပေႃးမႅၼ်ႈၵၼ်ၼႆၶႃႈဝႃႈၼႃႇ တင်းၵူၼ်းၵေႃႉၼိုင်ႈတီႈၶဝ်ႁဵတ်းၵၢၼ်ၸွမ်းၵၼ်။ ၵူၺ်းၵႃႈဝႃႈ ၽိူဝ်ႇဝႃႈပဵၼ်ၽႅၼ်ႇလိၼ်ဝႆယဝ်ႉၼႆ ၶႃသွင်ၵေႃႉၼႆႉ ၸုင်မိုဝ်းၵၼ်ႁႅဝ်ၵေႃႈ လႅၼ်ႈလူင်းႁိူၼ်းတိုၵ်းလူင်ၼၼ်ႉၼႃႇၼေႃႈ။ ၽိူဝ်ႇဝႃႈထိုင်တီႈလွတ်ႈၽေး ထိုင်တႂ်ႈတိုဝ်းယဝ်ႉ ၶဝ်ၵေႃႈၵွတ်ႇၵၼ်ႁႄၵေႃႈ လုၵ်ႉတီႈဢမ်ႇမႅၼ်ႈၵၼ်ၵေႃႈ ၶိုၼ်းမႅၼ်ႈၵၼ်ၵႂႃႇ ႁဵတ်းၸိူင်ႉၼႆၵေႃႈမီး ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ လူဝ်ႇပဵၼ်ႁိုဝ်ၽွင်ႈၶႃႈ ၽွင်းၽႅၼ်ႇလိၼ်ဝႆၼႆႉ ပီႈၼွင်ႉႁဝ်းၶႃႈ ၸွင်ႇပႃးႁူႉၶႃႈၼႄႇ ဝႃႈပဵၼ်ၽႂ်တီႈဢၼ်ႁၵ်ႉပီႈၼွင်ႉႁဝ်းၶႃႈတႄႉတႄႉၼၼ်ႉ။ ပေႃးဝႃႈႁူႉယဝ်ႉၼႆၵေႃႈ ၸွႆႈလၢတ်ႈပၼ်မႃးလႆႈတီႈၼႂ်းၶွမ်းမႅၼ်ႉၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ၵူၼ်းတီႈဢၼ်ႁဝ်းႁူႉလႆႈတႄႉ ၵူၼ်းတီႈဢၼ်ႁၵ်ႉႁဝ်းတႄႉတႄႉၼႆႉ ပဵၼ်ပေႃႈမႄႈႁဝ်း ပေႃႈထဝ်ႈမႄႈထဝ်ႈၼႆၵေႃႈ တႅမ်ႈမႃးလႆႈၶႃႈၼေႃႈ။ မၢင်ၵေႃႉၵေႃႈတေဝႃႈပဵၼ်ၵေႃႉႁၵ်ႉ မၢင်ၵေႃႉၵေႃႈတေဝႃႈပဵၼ်ဢူၺ်းၵေႃႉ မၢင်ၵေႃႉၵေႃႈဝႃႈၵူၼ်းႁူႉၸၵ်းၼႆၼေႃႈ ပဵၼ်ၽႂ်ၼႆၵေႃႈ သျႄးၼႄၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ၵူႈလွင်ႈလွင်ႈမၼ်းၵေႃႈပဵၼ်ၵၢၼ်ႁဵၼ်းႁူႉ ၸိူင်ႉၼင်ႇဝႃႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇတီႈၽူႈပၵ်းတႃ ၽူႈလဵပ်ႈႁဵၼ်းၶဝ်လႆႈၵဵပ်းႁွမ်တွမ်ၸူးၶေႃႈမုၼ်းႁႅဝ်ၵေႃႈ လႆႈပိုၼ်ၽႄႈဝႆႉၼႆၶႃႈၼေႃႈ။ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ်ၼႆၵေႃႈ လႆႈဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၶႃႈၶႂ်ႈပၼ်ႁႅင်း ဢူၺ်းၵေႃႉဢူၺ်းသေႁဝ်းၶႃႈတႄႉ ပဵၼ်သမ်ႉဝႃႈ ပိူၼ်ႈတေႁၵ်ႉႁဝ်းၵေႃႈယဝ်ႉ ဢမ်ႇႁၵ်ႉႁဝ်းၵေႃႈယဝ်ႉ ဝႆႉႁႂ်ႈၵွၼ်ႇၶႃႈၼေႃႈ။ ဢၼ်လမ်ႇလွင်ႈလႄႈ လွင်ႈယႂ်ႇမၼ်းတႄႉၵေႃႈ လူဝ်ႇလႆႈမေႃႁၵ်ႉတူဝ်ၸဝ်ႈၵဝ်ႇၼႆၶႃႈ။ ပၼ်ႁႅင်းၸႂ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။